ဢေႃႈၶႃႈ မႂ်ႇသုင် ၵူႈၵေႃႉၵူၼ်းၶႃႈ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းတၢင်းလီ ၵူႈၵေႃႉၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ပၼ်ဢၶိင်ႇဢၶႂၢင်ႉ ပုၼ်ႈတႃႇတေဢဝ်ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ၼမ်းထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးပၼ်ဢဵၼ်ပၼ်ႁႅင်းၵၼ် ဢဝ်ဢဵၼ်ဢဝ်ႁႅင်းလူၺ်ႈၵၼ်လႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ ဢိၵ်ႇတင်း ၸၢႆးလူင်ၶဝ် ၸၢႆးမုၼ်ၶဝ် ဢၼ်မႃး ပၼ်ဢၶိင်ႇဢၶႂၢင်ႉ ဢိၵ်ႇတင်းၽြႃးပဵၼ်ၸဝ်ႈ ၼႂ်းပွၵ်ႈ 37 ၼႆႉယူႇၶႃႈ။ ၶႃႈမႃးၶႆႈၸႂ်ၸိုၼ်ႈၸႃး ၼႂ်းၸိုင် ၵၢပ်ႈပၢၼ်ယၢမ်းမိူဝ်ႈလဵဝ် ႁဝ်းၶႃႈၵေႃႈလႆႈႁူႉယူႇၵူႈၵေႃႉၶႃႈၼေႃႈ။ ၶိင်ႇၵၢပ်ႈပၢၼ်ဢၼ်ႁၢႆႉမိူၵ်ႈလိူင်ႇၸၢမ်း ၶိင်ႇၵၢပ်ႈပၢၼ်ဢၼ် လီၵူဝ်လီႁႄ ၶိင်ႇၵၢပ်ႈပၢၼ်ဢၼ် ႁဝ်းၶႃႈ ဢမ်ႇထၢင်ႇဢမ်ႇထိုင်သေလႄႈ ပဵၼ်မႃးၼေႃႈ။ ပေႃးဝႃႈ ဢၼ်ပဵၼ် တၢင်းပဵၼ် ဢမ်ႇဝႃႈ တၢင်းဢၼ် သၽႃႇဝ ဢၼ်ပဵၼ်မႃး ၼေႃႈ ၼမ်ႉထူမ်ႈ ၼမ်ႉလုပ်ႇ ဢိၼ်သၼ်ႇ ၼေႃႈ ၾႆးလၢမ်း ၾႆးမႆႈ ဢေႃႈ ၵူႈတီႈ ၵူႈၸိူဝ်ႉၵူႈပိူင် ၼေႃႈ ပဵၼ်သိုၵ်းပဵၼ်သိူဝ် ၼေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ၶႃႈၵေႃႈၶႂ်ႈမႃးပၼ်ဢဵၼ်ပၼ်ႁႅင်းႁဝ်းၶႃႈ ဢၼ်မီးယူႇၵူႈတီႈ ၵူႈတီႈၵူႈမိူင်း ၵူႈၸွၵ်းၵူႈၸဵင်ႇ ဢယေးယႂ်ႇ ဝႃႈႁဝ်းၶႃႈ ဢသၢၵ်ႈတၢၼ်းႁဝ်းၶႃႈ တၢင်းႁဵတ်းတၢင်းသၢင်ႈႁဝ်းၶႃႈၼၼ်ႉၸိုင် ဢယေးယႂ်ႇလူၺ်ႈသေပိူၼ်ႈ ဢၼ်ၶႃႈၶႂ်ႈပၼ်ဢဵၼ်ပၼ်ႁႅင်းၼၼ်ႉၸိုင် လူဝ်ႇမီးသတိၶႃႈ လူဝ်ႇမီးသတိ လူဝ်ႇၾၢင်ႉသတိ။ သတိဢၼ်ဝႃႈၼၼ်ႉၸိုင် ပဵၼ်တၢင်းဢၼ်ဢယေးယႂ်ႇ ပုၼ်ႈတႃႇပေႃးဝႃႈၵူၼ်းႁဝ်းၶႃႈၼႆၸိုင် ဝၼ်းမိူဝ်ႈၼႆႉ ၶႃႈၶႂ်ႈဢဝ်လွင်ႈတၢင်းဢၼ်ၼႆႉသေလႄႈ မႃးပၼ်ဢဵၼ်ပၼ်ႁႅင်း မီးၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈလႆႈႁၼ် တီႈၼႂ်း 1 ပေႇတရု ၵၼႃးလူင် 5 ၵၼၢၼ်းဢွၼ်ႇ 8 ၶႃႈ။ 1 ပေႇတရု ၵၼၢၼ်းလူင် 5 ၵၼၢၼ်းဢွၼ်ႇ 8 ဢွၼ်ၵၼ်မီးသမႃႇသတိလႄႈ ပႂ်ႉယူႇတႃႉ။ ရၢၼ်ႇသူသူ ဢၼ်ဝႃႈ မႃႇၼတ်ႉၼၼ်ႉ ပဵၼ်ၸိူဝ်ႉၼင်ႇ သၢင်ႇသီဢၼ်ႁွင်ႉယူႇလႄႈ မၼ်းလႄႇလဵပ်ႈ ပုၼ်ႈတၵ်းလႆႈၶူပ်းၵိၼ်ၽူႈလႂ်ၼၼ်ႉယူႇဢေႃႈ။ တီႈၼႂ်းၵျၢမ်းဢၼ်လႅင် ဢၼ်သြႃႇတေႃႇထုၼ်းသူၺ်ႇ ပႅၼ်ႇဝႆႉတႄႉ မၼ်းဝႃႈ မီးသမႃႇသတိလႄႈ ပႂ်ႉယူႇတႃႉ။ ၵူၺ်းၼင်ႇ ဢၼ်ပဵၼ်ၼႂ်းၵျၢမ်းလိၵ်ႈပူႇသိၼ်ႇ ဢၼ်မူႇယိၼ်းၼၼ်ႉတႄႉ လၢတ်ႈဝႆႉၸိူင်ႉၼင်ႇ မီးသမႃႇသတိသေလႄႈ ၼေႃႈ ဢမ်ႇလပ်းဢမ်ႇၼွၼ်းသေလႄႈ ပႂ်ႉယူႇတႃႉၼႆ ႁဝ်းၶႃႈလႆႈႁၼ်မီးဝႆႉၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဝၼ်းမိူဝ်ႈၼႆႉ ဢၼ်ၶႃႈၶႂ်ႈပၼ်ဢဵၼ်ပၼ်ႁႅင်း ၼေႃႈ ၼၼ်ႉၸိုင် လွင်ႈမီးသတိၼၼ်ႉၶႃႈ။ ၵူၼ်းႁဝ်းၶႃႈ ပေႃးဢမ်ႇမီးသတိၼႆၸိုင် မိူၼ်ၸိူင်ႉၼင်ႇ ၵူၼ်းတၢႆၵူၺ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈၸင်ႇၵႆႉႁၼ် ၵူၼ်းဢၼ်ၸဵပ်းမႆႈၶႆႈၼၢဝ် ပဵၼ်ႁႅင်းယဝ်ႉၼႆၸိုင် မၼ်းလႆႈသတိယဝ်ႉလူး ၼေႃႈ။ ပေႃးပဵၼ်ၸိူင်ႉၼႆတႄႉ မၼ်းတေတၢႆယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ သတိဢၼ်ၼၼ်ႉၸိုင် ပုၼ်ႈတႃႇၵူၼ်းႁဝ်းၶႃႈ ပဵၼ်တၢင်းဢယေးယႂ်ႇတႄႉတႄႉ။ ပုၼ်ႈတႃႇပေႃးဝႃႈႁဝ်းၶႃႈ ၼေႃႈ တေၵႂႃႇ တေမႃး တေႁဵတ်း တေသၢင်ႈ တေၸမ် တေပွင် တေၵိၼ် တေၶူပ်း လွင်ႈတၢင်းၵူႈၸိူဝ်ႉၵူႈပိူင် တွင်ႈလႆႈမီးသတိၶႃႈ။ ပေႃးဝႃႈဢမ်ႇမီးသတိၼႆၸိုင် ပၢႆးလိုၼ်းသုတ်းမႃး ႁွတ်ႈထိုင်တၢင်းလူႉသုမ်း ႁွတ်ႈထိုင်တၢင်း ၼေႃႈ ဢၼ်ဢမ်ႇလီဢမ်ႇငၢမ်း ၼေႃႈ ႁဝ်းၶႃႈလႆႈႁၼ်မီးဝႆႉၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈႁဝ်းၶႃႈတေၵႂႃႇၵေႃႈ ႁဝ်းၶႃႈလူဝ်ႇမီးသတိ၊ မိူဝ်ႈႁဝ်းၶႃႈတေၼင်ႈယူႇသေဢမ်ႇဝႃႈ ၵႂႃႇယူႇသေဢမ်ႇဝႃႈ ၵိၼ်ယူႇသေဢမ်ႇဝႃႈ လူဝ်ႇမီးသတိ လူဝ်ႇၾၢင်ႉသတိယူႇတႃႇသေႇ ၼၼ်ႉၸိုင် ဝၼ်းမိူဝ်ႈၼႆႉ ၶႃႈၶႂ်ႈပၼ် ပၼ်ႁႅင်း မီးၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၵႃႈၼႂ်းသမ်ႇမႃႇၵျၢမ်းလိၵ်ႈၸင်ႇဝႃႈ ၼေႃႈ မႃႇၵျၢမ်းလိၵ်ႈၼႆႉ လၢတ်ႈၼႄဝႆႉၶႃႈ။ ပေႃးဝႃႈႁဝ်းၶႃႈဢမ်ႇမီးသတိၸိုင် ပဵၼ်သင်ၼႆၸိုင် မႃႇၼတ်ႉၼႆႉ ၼေႃႈ မီးယူႇၸွမ်းႁိမ်းႁွမ်းႁဝ်းၶႃႈ ၼေႃႈ မီးယူႇၸွမ်းႁိမ်းႁွမ်းႁဝ်းၶႃႈ ပႂ်ႉထႃႈၶူပ်းၵိၼ်ႁဝ်းၶႃႈ ၼေႃႈ ပႂ်ႉထႃႈၶူပ်းၵိၼ်ႁဝ်းၶႃႈ ပႂ်ႉထႃႈၶျွင်းဢဝ်ႁဝ်းၶႃႈယူႇၶႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈဝႃႈ ႁဝ်းၶႃႈမီးသတိယူႇ ၼေႃႈ ယင်းဢမ်ႇတၼ်း သႃႇတၢၼ်ႇမႃႇၼတ်ႉ ၼေႃႈ တီႉၺွပ်းဢဝ် သႃႇတၢၼ်ႇမႃႇၼတ်ႉ လေႃႇလူင်းၸူးဢဝ် ၼေႃႈ ၵႂႃႇတၢင်းၽိတ်းတၢင်းပိူင်ႈတၢင်း ႁဝ်းၶႃႈလႆႈႁၼ်ၼမ်ၼမ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈလူဝ်ႇမီးသတိၶႃႈ။ ပုၼ်ႈတႃႇတေမီးသတိသေလႄႈ ႁဝ်းၶႃႈတေမႄးႁႅၼ်း ႁဝ်းၶႃႈတေႁဵတ်းၵႂႃႇမိူဝ်းၼႃႈၼၼ်ႉၵေႃႈ ႁဝ်းၶႃႈလူဝ်ႇလၢင်ႉလႃး ၼေႃႈ လူဝ်ႇလၢင်ႉလႃးဝႆႉ လွင်ႈတၢင်းၵူႈၸိူဝ်ႉၵူႈပိူင် လူဝ်ႇမႄးႁႅၼ်းဝႆႉ လွင်ႈတၢင်းၵူႈၸိူဝ်ႉၵူႈပိူင် ဢၼ်တေပဵၼ်မႃး။ ၵွပ်ႈၼႆ ၶႃႈၶႂ်ႈဢဝ် လွင်ႈဢၼ်ၶႃႈလႆႈထူပ်းလႆႈၺႃး ၼေႃႈ တၢင်းၶႃႈႁဵတ်းၵၢၼ်ႁဵတ်းငၢၼ်း ၼႆသေလႄႈ ပၼ်ဢဵၼ်ပၼ်ႁႅင်းၼေႃႈ။ ၼႂ်းလိူၼ်ယဝ်ႉၼေႃႈ လိူၼ်ယဝ်ႉၼႆႉၶႃႈ ၼႂ်းတီႈႁိူၼ်းၶႃႈတႄႉ ၶႃႈလဵင်ႉဝႆႉၵႆႇ လဵင်ႉပႃ လဵင်ႉမူၼေႃႈ လဵင်ႉၵူႈၸိူဝ်ႉၵူႈမဵဝ်းၶႃႈ။ ၶႃႈမႃးယူႇၸိူင်ႉၼႆၵေႃႈ ၶႃႈလဵင်ႉၸိူင်ႉၼႆသေလႄႈ ဢမ်ႇမီးတၢင်းဢၼ်ငိုၼ်းလိူၼ် လႃးၶႃးဢီႈသင်ၶႃႈၼေႃႈ။ ၶႃႈလဵင်ႉပႃၼေႃႈ မီးမႃး 2 ပီပၢႆၶႃႈ။ ၵျေးၸူးၽြႃးပဵၼ်ၸဝ်ႈလႄႈ ၵႃႈတီႈ ၵရုၼႃႇၾွင်ႇတေးသျိၼ်းၶဝ်ၼေႃႈ မႃးၸွႆႈပၼ် ပုၼ်ႈတႃႇတေလဵင်ႉပႃၼေႃႈ ၵႃႈတီႈ မုၵ်ႉၸုမ်း ဝေႃးၾိတ်ႉၼေႃႈ ဢၼ်ၶဝ်မႃးၸွႆႈပၼ်ၼေႃႈ ၶဝ်မႃးၸွႆႈပၼ်ၶႃႈတႄႉ ပုၼ်ႈတႃႇမိူဝ်ႈဢွၼ်တၢင်းတႄႉ ပုၼ်ႈတႃႇတေလဵင်ႉပႃၼေႃႈ ၶႃႈမီးၼွင်ဝႆႉတီႈတၢင်းလင်ႁိူၼ်း ၶဝ်မႃးထၢမ် ၶႂ်ႈလဵင်ႉပႃ ၶႂ်ႈလဵင်ႉယူႇ ၶႃႈၶဝ်လဵင်ႉယူႇ ၽွင်းၶႂ်ႈလဵင်ႉၵေႃႈ ၶႃႈၶဝ်တေၸွႆႈပၼ် သိုဝ်ႉၸိူဝ်ႉပႃပၼ် ယဝ်ႉၵေႃႈ ဢၼ်ဢႃႁၢၼ်ပႃၵေႃႈ တေဢဝ်ပၼ်ၼေႃႈ။ ၶႃႈၵေႃႈသူၼ်ၸႂ်ၶဝ် ၶႃႈလဵင်ႉၶႃႈ။ မိူဝ်ႈၶႃႈလဵင်ႉၵႂႃႇၼႆႉ မီးႁိမ်းၶိုင်ႈပီမႃးၼႆႉ ၶဝ်ႁၼ်ၶႃႈပႃးၸႂ်လႄႈ ၶဝ်ၵေႃႈၶိုၼ်းသၼိူဝ်ၵႃႈတီႈၶႃႈထႅင်ႈၼေႃႈ။ ၸွင်ႇၶႂ်ႈလဵင်ႉပႃၼွႆႉဢႃႈဝႃႈ လဵင်ႉပႃၼွႆႉၵေႃႈ ပွၵ်ႈဢၼ်ပိဝ်ႉသူႉမၼ်းၼႆႉ ပွၵ်ႈလုမ်းလႃးၼႆႉ ပေႃးမၼ်းယႂ်ႇမႃးၶိုၼ်း ပွၵ်ႈၶၢႆပၼ်ၶိုၼ်း ၶၢႆၶိုၼ်းထႅင်ႈၼေႃႈ။ ႁဵတ်းၸိူင်ႉၼႆလႄႈလီၼႆႉ ပုၼ်ႈတႃႇငိုၼ်းၶႃႈၵေႃႈတေမီးၼႆႉ ၶႃႈၵေႃႈဝႃႈ လဵင်ႉ ယဝ်ႉၶဝ်ၸႂ်ႉၶႃႈၶုတ်းၼွင်ထႅင်ႈႁူၺ်ႇၼိုင်ႈ ၶႃႈၶုတ်းၼွင်ထႅင်ႈႁူၺ်ႇ လဵင်ႉၶႃႈ။ မိူဝ်ႈပူၼ်ႉမႃး 2 ပီ မိူဝ်ႈပူၼ်ႉမႃး 2 ပီ 3 ပီလႄႈ ၼမ်ႉပေႃးထူမ်ႈၶႃႈ။ မိူဝ်ႈပီၵၢႆၵေႃႈ ထူမ်ႈတႄႉထူမ်ႈၵေႃႈ မၼ်းပေႃးသုင်ၵႂႃႇ။ ပီၼႆႉ ၼမ်ႉထူမ်ႈမီး သီႇပွၵ်ႈ ႁႃႈပွၵ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၶႃႈၵေႃႈလႆႈမီးပရသူပ်းပၵၢၼ်ၼေႃႈ လႆႈထူပ်းလႆႈၺႃးမႃး တၢင်းယၢပ်ႇတၢင်းၽိုတ်ႇ တေလႆႈမႄးႁႅၼ်းၸိူင်ႉၼင်ႇ လင်ႇလႃးၸိူင်ႉၼင်ႇႁိုဝ် ၶႃႈၵေႃႈ ၸိုၼ်းၸႃးသေလႄႈ မိူဝ်ႈဢွၼ်တၢင်းတႄႉ ႁဝ်းၶႃႈႁဵတ်းၽႃႇသုတ်းၼေႃႈ တၢင်းယၢဝ်းမၼ်း 10 ပီ တၢင်းၵႂၢင်ႈမၼ်းတႄႉ 6 ပီၶႃႈ။ ၵွပ်ႈၼၼ် ၶႃႈၶဝ်မႃးလဵင်ႉပႃၼႆႉ မၼ်းယူႇၼႂ်းၵၶျၢင်း ဢၼ်တၢင်းထႆးႁွင်ႉဝႃႈ ၼႂ်းၵၶျၢင်းၼေႃႈ ၼႂ်းတၢင်းတႆးတႄႉ တၢင်းၼၼ်ႉၶဝ်တႄႉ ႁဝ်းၶႃႈဝႃႈ ႁႃႈပႃႇ ႁႃႈပႃႇၼႆ ၶဝ်မွၵ်ႇဝႆႉၸိူင်ႉၼႆ ဢဝ်သႂ်ႇၼႂ်းသုတ်းၼၼ်ႉၶႃႈ ဢဝ်ပႃၼွႆႉသႂ်ႇၼႂ်းသုတ်းၼၼ်ႉ။ မိူဝ်ႈႁဝ်းဢဝ်ပႃၼွႆႉသႂ်ႇၼႂ်းသုတ်းၼႆၸိုင် မၼ်းတေၸဵဝ်းယႂ်ႇ ၼၢၼ်းယႂ်ႇ ၵူၺ်းဢမ်ႇၵႃး ယဝ်ႉၵေႃႈ မၼ်းတၢႆၵႂႃႇတိၵ်းတိၵ်းၶႃႈ။ ၵွပ်ႈပိူဝ်ႈသင် မၼ်းယူႇၼႂ်းသုတ်းၼၼ်ႉလႄႈ ဢွၵ်ႉသီႇၵျႅၼ်ႇမၼ်းဢမ်ႇပေႃး ယဝ်ႉၵေႃႈ မၼ်းတေၵႂႃႇႁႃၵိၼ်ၵေႃႈ မၼ်းဢမ်ႇၸၢင်ႈႁႃၵိၼ် ယူႇၵႃႈၼႂ်းသုတ်းၼၼ်ႉ မိူၼ်ၸိူင်ႉၼင်ႇႁဝ်းၶႃႈၶင်ဝႆႉၼႂ်းထွင်ႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းၶႃႈၸိုၼ်းၸႃး ပေႃးပဵၼ်ၸိူင်ႉၼႆ မၼ်းပဵၼ်လႆႈ ပေႃးဝႃႈပွႆႇတီႈၼႂ်းၼွင် ပေႃးဝႃႈပွႆႇၼႂ်းၼွင်ၼႆၶိုၼ်း မၼ်းမီးပၼ်ႁႃသင်ထႅင်ႈၼႆၸိုင် တေဢဝ်ပႃမႃးၼႆႉ လႆႈလုတ်ႇၼမ်ႉဢွၵ်ႇ။ ပေႃးလုတ်ႇၼမ်ႉဢွၵ်ႇယဝ်ႉၶိုၼ်း ပႃၼႆႉၵေႃႈ တေၵႅၼ်ႇၵူမ်ႇ ပႃၼွႆႉတေၵႅၼ်ႇၵူမ်ႇ တေတၢႆ။ ပေႃးၵူၼ်းမႃးၸွႆႈဢဝ် ၵူၼ်းမေႃဢဝ် သမ်ႉၶိုၼ်းတေတၢႆ မၼ်းလႆႈတၢႆၼမ်ၼႃႇၶႃႈၼေႃႈ။ သုမ်းၵႂႃႇၼမ် မၼ်းၶိုင်ႈတေႃႇၶိုင်ႈ ပဵၼ်ၸိူင်ႉၼႆ။ ၵမ်းၼႆႉ ၶႃႈမႃးၸိုၼ်းၸႃးဝႃႈ ဢူဝ်း ပေႃးၼမ်ႉၼွင်းမႃးၼႆၵေႃႈ တေႁဵတ်းၽႃႇသုတ်းယႂ်ႇယႂ်ႇၼေႃႈ တၢင်းယၢဝ်းမၼ်း 12 ပီ တၢင်းၵႂၢင်ႈမၼ်းၵေႃႈ မၼ်းၵေႃႈ 10 ပီ ႁဵတ်းယႂ်ႇယႂ်ႇ ယၢဝ်းယၢဝ်းၼႆၵေႃႈ ဢဝ်ပွႆႇဝႆႉၼႂ်းၼၼ်ႉ။ ပေႃးၼမ်ႉၼွင်းမႃးၼႆၵေႃႈ ႁဝ်းဢဝ်ဢၼ်ၽႃႇသုတ်းယုၵ်ႉၶိုၼ်ႈၼေႃႈ ယုၵ်ႉၶိုၼ်ႈ ယုၵ်ႉၶိုၼ်ႈ ၸွမ်းၼမ်ႉ ပႃၵေႃႈတေဢမ်ႇလႆႈဢွၵ်ႇ။ မိူဝ်ႈႁဝ်းတေဢဝ်ပႃမႃးၵေႃႈ ႁဝ်းယုၵ်ႉသုတ်းၼႆၵေႃႈ ႁဝ်းဢဝ်မႃး မၼ်းငၢႆႈ ၶႃႈၸိုၼ်းၸႃးၸိူင်ႉၼၼ်ၼႆ လၢင်းလႃးၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶႃႈႁဵတ်းၶႃႈ ၶႃႈႁဵတ်းၸိူင်ႉၼၼ် ယဝ်ႉၵေႃႈ ဢဝ်ပႃပွႆႇ 15,000 ၵေႃႈလႆႈ ထိုင်မိူဝ်ႈဢၼ်ဝႃႈ ၼမ်ႉၼွင်းမႃးၼႆတႄႉ မိူဝ်ႈဝၼ်းၼၼ်ႉၼႆႉ ၶႃႈဝႃႈ ၾူၼ်တူၵ်းတင်းၶိုၼ်းဢႃႉ ၶႃႈဝႃႈ ၸိုဝ်ႈဝႃႈ ၼမ်ႉတေၼွင်းဢႃႉ ၶႃႈၵႂႃႇတူၺ်းတီႈၼမ်ႉၼႆႉ တီႈႁိူၼ်းၶႃႈၼႆႉ ၼမ်ႉတင်း မႃးတင်းၼႂ်းသဵၼ်ႈ တင်းၼႂ်းသဵၼ်ႈ မႃးတင်းသွင်သဵၼ်ႈၼႆႉ မၼ်းမႃးၸူႉၵၼ်တီႈဢၼ် မၼ်းၸူႉၵၼ်တီႈႁိမ်းႁၢင်သူၼ်ၶႃႈ တီႈဢၼ်ၼၼ်ႉလႄႈ ၼမ်ႉတီႈဢွၵ်ႇၵႂႃႇ မၼ်းသမ်ႉၶိုၼ်းၵႅပ်ႈလႄႈ ၼမ်ႉပွၵ်ႈတူၼ်ႈၶိုၼ်ႈမႃးၸိူင်ႉၼႆ ၵေႃႈလႄႈ ၶႃႈဝႃႈ ပေႃးပဵၼ် ၶႃႈတူၺ်းၼမ်ႉၶႃႈ ၾူၼ်တူၵ်းတိုၵ်းၶိုၼ်းၼႆႉ ၵႂႃႇတူၺ်းၼမ်ႉ ၼမ်ႉၼွင်း ဢူဝ်ႇၶေႇ ၵျေးၸူးၽြႃးပဵၼ်ၸဝ်ႈၼႆႉ ၶႃႈၵေႃႈ မီးၸႂ်ၸိူင်ႉၼႆသေလႄႈ ၶႃႈၶဝ်ႈၵႂႃႇၵႃႈတီႈၼႂ်းဝၢၼ်ႈၶႃႈ ၵႂႃႇဝၢၼ်ႈတီႈတႃႈၸၢင်ႉ ဝၢၼ်ႈတႃႈၸၢင်ႉ တီႈဝၢၼ်ႈပေႃႈမႄႈမေးယူႇ မီးတီႈၼၼ်ႈ ၶႃႈတေၵႂႃႇႁပ်ႉ မႄႈထဝ်ႈမႃးတီႈႁိူၼ်း မႃးဢႅဝ်ႇတီႈႁိူၼ်း ၽိူဝ်ႇၵႂႃႇ ယင်းၵႂႃႇၽႅဝ် ၵႃႈလင်ၵႂႃႇၽႅဝ်တီႈႁိူၼ်းၵူၺ်း မေးၶႃႈထူဝ်းၵႂႃႇ ပွၵ်ႈမႃးယဝ်ႉ ၼမ်ႉထူမ်ႈၼွင်သဵင်ႈမူတ်းဢႃႈ မႃးဝႆးယဝ်ႉ ၵႆႇၵေႃႈလၢႆသဵင်ႈမူတ်းယဝ်ႉဝႃႈ ၶၼ်ၼႅတ်ႈပွၵ်ႈမႃး ၵမ်းၼႆႉ ၼႅတ်ႈပွၵ်ႈမႃးၼႆႉ ၼမ်ႉၵေႃႈထၢင်ႇၶဝ်ႈၼႂ်းၼွင် ႁူဝ်ႈ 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 ႁူဝ်ႈၼႆ။ တၢင်းၶႃႈၸိၼ်းၸႃးဝႆႉ ၼၼ်ႉၸိုင် ၶႃႈဢမ်ႇပဵၼ်ႁဵတ်းယဝ်ႉ ၶႃႈၵူဝ်ပႃဢွၵ်ႇယၢင်ႇလဵဝ်ၵူၺ်း။ ၵမ်းၼႆႉ ၵူဝ်ပႃဢွၵ်ႇၼႆလႄႈ ၶႃႈဢဝ်သုတ်ႉၼၼ်ႉမႃးႁုပ်ႈၸူးၵၼ်ၵေႃႈ မတ်ႉၶွတ်ႇၵေႃႈ တိုတ်ႉဢွၵ်ႇမႃး မႃးတီႈဢၼ်ၼမ်ႉတိုၼ်ႈၼၼ်ႉမႃးဝႆႉ။ ၵမ်းၼႆႉၼႆႉ ထိုင်မိူဝ်ႈဢၼ်ၼမ်ႉတေႁႅင်ႈၵႂႃႇၼႆႉ ၶႃႈၶိုၼ်းပွၵ်ႈၵႂႃႇဢဝ်သေလႄႈ မႃးပွၵ်ႈဢဝ်မႃးၵၢင်ၶိုၼ်းၼႆႉ ပႃၼႆႉတၢႆၵႂႃႇပဵၼ်ၶိုင်ႈဢႃႈ။ ၵွပ်ႈပိူဝ်ႈသင်ၼႆ ႁုပ်ႈၸူးၵၼ်ၼႆႉ ဢွၵ်ႉသီႇၸဵၼ်ႇမၼ်းဢမ်ႇပေႃးၵေႃႈ ပႃၼွႆႉၼၼ်ႉ ၸၢင်ႈထူၺ်ႈၸႂ် ဢွၵ်ႉသီႇၸဵၼ်ႇမၼ်းဢမ်ႇပေႃးလႄႈ တၢႆၵႂႃႇ။ ဢၼ်ၼႆႉ ၶႃႈၶိုၼ်းၶႂ်ႈပၼ်ဢဵၼ်ပၼ်ႁႅင်းၸိူင်ႉၼႆၸိုင် ၵူၼ်းႁဝ်းၶႃႈ လၢင်းလႃးဝႆႉယူႇ မႄးႁႅၼ်းဝႆႉယူႇ လူၺ်ႈလွင်ႈတၢင်းၵူႈၸိူဝ်ႉၵူႈပိူင် ပေႃးပဵၼ်မႃးၸိူင်ႉၼႆ တေႁဵတ်းၸိူင်ႉၼႆ ပဵၼ်မႃးၸိူင်ႉၼႆ တေႁဵတ်းၸိူင်ႉၼႆ။ ၶႃႈၵေႃႈဝႃႈ ၸိၼ်းၸႃး ၽွင်းၼမ်ႉၼွင်းၶိုၼ်ႈမႃးၵေႃႈ တေဢဝ်ယုၵ်ႉၼၼ်ႉၶိုၼ်ႈ ယုၵ်ႉၶိုၼ်ႈၵေႃႈ ဢေးသျႃး ၼမ်ႉလႆထူမ်ႈမၼ်း ပႃၵေႃႈတေဢမ်ႇလႆႈဢွၵ်ႇၵႂႃႇ။ ၶႃႈလၢင်းလႃးမႄးဝႆႉယူႇၶႃႈ။ ထိုင်မိူဝ်ႈဢၼ်ပဵၼ်မႃးၼၼ်ႉၸိုင် ၵူၼ်းႁဝ်းၶႃႈ ဢမ်ႇမီးသတိၶႃႈ။ မိူဝ်ႈၶိင်ႇၼၼ်ႉ ၶႃႈဢမ်ႇမီးသတိဢေႃႈ ၼေႃႈ။ တေလႆႈႁဵတ်းၸိုဝ်ႈ ၶႃႈႁူႉဝႃႈ ၵူဝ်ပႃဢွၵ်ႇယၢင်ႇလဵဝ်ဝႆႉ။ ၵွပ်ႈပိူဝ်ႈၸိူင်ႉၼႆ လႆႈႁုပ်ႈၸူးမတ်ႉၸွၵ်းဝႆႉၵေႃႈ ပႃလႆႈတၢႆၵႂႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈပွၵ်ႈမႃးၸိၼ်းၸႃး ၵူၼ်းႁဝ်းၶႃႈၼေႃႈ ဢယေးယႂ်ႇလိူဝ်သေပိူၼ်ႈ ႁဝ်းၶႃႈလူဝ်ႇမီးသတိ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ ၵူၼ်းႁဝ်းၶႃႈ ပေႃးဝႃႈဢမ်ႇမီးသတိယဝ်ႉၼႆၸိုင် မၼ်းပဵၼ်ၵူၼ်းတၢႆၵႂႃႇယဝ်ႉ မၼ်းဢမ်ႇၸၢင်ႈႁဵတ်းသင်ယဝ်ႉ။ မိူဝ်ႈၶိင်ႇၼၼ်ႉၵေႃႈ ၶႃႈလႆႈလၢင်းလႃးဝႆႉယူႇၶႃႈ ဢမ်ႇမီးသတိ သတိလုတ်ႈၵႂႃႇယဝ်ႉ။ ဢၼ်ႁဝ်းဝႃႈၵႂၢမ်းတႆးႁဝ်းၶႃႈ သတိလုတ်ႈ သတိလုတ်ႈၵႂႃႇ မၼ်းၶႆႈၸႂ်ယၢင်ႇတၢၼ်းလႆႈယဝ်ႉ။ ဢၼ်ၼႆႉၼႆႉၸိုင် ႁဝ်းၶႃႈလွင်ႈဢၼ်ဝႃႈ သတိဢၼ်ၸိုင် ပဵၼ်တၢင်းဢယေးယႂ်ႇတႄႉတႄႉ။ ဝၢႆးမႃးၸင်ႇ ဢေႃႈ ၵဝ်ၵေႃႈပေႃးၸိၼ်းၸႃး ၸိူင်ႉၼႆသေ ၸႃႉမႃး ယုၵ်ႉၶိုၼ်ႈမႆႉလၵ်း ဢၼ်ပၵ်းဝႆႉ ဢၼ်ၼၼ်ႉၵေႃႈ ႁဵတ်းဝႆႉယၢဝ်းယၢဝ်းယူႇၶႃႈ။ ပုၼ်ႈတႃႇတေၼမ်ႉ တေပူၼ်ႉၼမ်ႉၵေႃႈ ႁဵတ်းဝႆႉယူႇၶႃႈ။ သမ်ႉႁဵတ်းမႅၼ်ႈသေလႄႈ လႆႈဢဝ်မႃးႁုပ်ႈၸူးၵၼ်ၼႆ ပႃလႆႈတၢႆၵႂႃႇပဵၼ်ၶိုင်ႈပၢႆလၢႆၶႃႈ။ ဢၼ်ၼႆႉ ဢၼ်ၶႃႈၶႂ်ႈပၼ်ႁႅင်းၸိုင် ၵူၼ်းႁဝ်းၶႃႈ ၼေႃႈ လူဝ်ႇမီးသတိ လူဝ်ႇၽၢင်ႉသတိ။ သတိၼႆႉၸိုင် ပဵၼ်ဢယေးယႂ်ႇလိူဝ်သေပိူၼ်ႈ။ ၶိင်ႇၵၢပ်ႈပၢၼ်ယၢမ်းမိူဝ်ႈလဵဝ် ၼေႃႈ ၵူၼ်းႁဝ်းၶႃႈ ၵႂႃႇၵူႈတီႈၵူႈတၢင်း ၼေႃႈ ပုၼ်ႈတႃႇတေႁႃၵိၼ်ႁႃယမ်ႉ ပုၼ်ႈတႃႇတေလဵင်ႉၶွပ်ႈၶူဝ်း ပုၼ်ႈတႃႇတေႁဵတ်း ပုၼ်ႈတႃႇတေလႆႈၵိၼ်လႆႈၶူပ်းၵႂႃႇမိူဝ်းၼႃႈၼႆႉၸိုင် မၢင်ၽွင်ႈမၢင်ပွၵ်ႈႁဝ်းၶႃႈ ၵုမ်ႇၵႃႈႁၼ်ငိုၼ်းတွင်း ၵုမ်ႇၵႃႈႁၼ်ၵႃႈပုၼ်ႈတႃႇလဵင်ႉတူဝ်လဵင်ႉၸႂ်ႁဝ်းၶႃႈ ပုၼ်ႈတႃႇတေလႆႈၶိုၼ်ႈယႂ်ႇမႂ်ႇသုင် မိူၼ်ၸိူင်ႉၼင်ႇပိူၼ်ႈ ၼေႃႈ လႆႈႁဵတ်းၵႂႃႇ လႆႈႁႃ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မၢင်ပွၵ်ႈ မၢင်ၽွင်ႈမၢင်ပွၵ်ႈႁဝ်းၶႃႈ ဢမ်ႇမီးသတိ ၼေႃႈ ႁဝ်းၶႃႈဢမ်ႇၽၢင်ႉသတိလႆႈလႄႈ သတိႁဝ်းၶႃႈလႆႈလုတ်ႈၵႂႃႇ လႆႈလွင်ႈၵႂႃႇၸွမ်းၵႂႃႇ ၼႂ်းတၢင်းဢပျတ်ႈ ၸူဝ်းၵႂႃႇၸူဝ်းပႆ ၼေႃႈ လႆႈလွင်ႈၵႂႃႇၸွမ်းၵႂႃႇ ၼႂ်းတၢင်း ၼေႃႈ ဢၼ်ပိူၼ်ႈ ဢမ်ႇႁၢမ်ႈတၢမ်ႇႁႄႉၶႅၼ် လွင်ႈမူးယိတ်ႉ ၼေႃႈ လွင်ႈဢၼ်ယႃႈမဝ်းၵမ်ၸိူဝ်းၼႆႉၶဝ် မၢၵ်ႈမၢၵ်ႈၼမ်ၼမ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈလူဝ်ႇမီးသတိ။ ပေႃးႁဝ်းၶႃႈမီးသတိ ဢေႃႈ ဢၼ်ၼၼ်ႉၼႆႉဢမ်ႇလီ ဢေႃႈ ဢၼ်ၼၼ်ႉလီ ၼေႃႈ ႁဝ်းၶႃႈၶိုၼ်းမီးသတိမႃး တေလႆႈႁဵတ်းၸိူင်ႉၼႆ ပေႃးမီးသတိၼႆ ႁဝ်းၶႃႈတေလႆႈႁဵတ်းၵႃႈၸိူဝ်း ႁဝ်းတေလႆႈႁဵတ်းၸိူဝ်း မၼ်းႁဝ်းၶႃႈၸိၼ်းၸႃးလႆႈငၢႆႈငၢႆႈၶႃႈ။ ပေႃးဝႃႈႁဝ်းၶႃႈ သတိႁဝ်းၶႃႈလုတ်ႈၵႂႃႇၼႆၸိုင် ႁဝ်းၶႃႈဢမ်ႇၸၢင်ႈၸိၼ်းၸႃးၶႆႈၸႂ်သင် ၼေႃႈ မၼ်းပဵၼ်တၢင်းႁွတ်ႈထိုင်တၢင်းလူႉသုမ်း။ ၵွပ်ႈပိူဝ်ႈၸိူင်ႉၼႆ ၵႃႈတီႈၼႂ်းသမ်ႇမႃႇၵျၢမ်းလိၵ်ႈၼႆႉ ၶိုၼ်းပၼ်ဢဵၼ်ပဵၼ်ႁႅင်းႁဝ်းၶႃႈဝႆႉ။ မႃႇၼၼၼ်ႉၸိုင် မိူၼ်ၸိူင်ႉၼင်ႇသၢင်ႇသီႈ လႄႇၵႂႃႇလႄႇမႃးသေလႄႈ ပႂ်ႉထၢၵ်ႈၶူပ်းၵိၼ်ႁဝ်းၶႃႈ ၼေႃႈ ပႂ်ႉထၢၵ်ႈၶူပ်းၵိၼ်ႁဝ်းၶႃႈ။ ႁဝ်းၶႃႈလူဝ်ႇမီးသတိ ၵမ်ႈၼမ် ၶိင်ႇၵၢပ်ႈပၢၼ်မိူဝ်ႈလဵဝ် ၶိင်ႇဢၼ်ႁၢႆႉမိုၵ်း ၼေႃႈ ၶိင်ႇဢၼ်ယေႃးၵႃႇဢႃႇၼႃႇႁႃလႅင်မိူင်း ပိၵ်ႉပေႃႇပဵၼ်မႃး ၼေႃႈ ဢၼ်ႁဝ်းၶႃႈလႆႈထူပ်းလႆႈၺႃးမႃး ၶူဝ်ႇဝိတ်ႉ 19 ၼေႃႈ ၵူၺ်းဢမ်ႇၵႃး ၵႃႈတီႈၼႂ်းသိုင်ႇၸိုင်ႈဝၢၼ်ႈမိူင်းႁဝ်းၶႃႈ ပဵၼ်သိုၵ်းပဵၼ်သိူဝ် ၼေႃႈ ၵႃႈလၢႆးလၢႆးၵေႃႈ လူဝ်ႇမီးသတိ ၵွပ်ႈပိူဝ်ႈပဵၼ်သိုၵ်းပဵၼ်သိူဝ် ၵွပ်ႈပိူဝ်ႈပဵၼ်ၶူဝ်ႇဝိတ်ႉၼၼ်ႉလႄႈ တၢင်းဢၼ်ႁဝ်းၶႃႈၵႂႃႇမႃးၼႆႉၵေႃႈ ၵူၼ်းၸူၼ် ၵူၼ်းလၵ်ႉ ၼေႃႈ ၵူၼ်းႁိမ်ဢဝ် မီးမၢၵ်ႈမၢၵ်ႈၼမ်ၼမ် လူဝ်ႇလႆႈၽၢင်ႉသတိ ၼေႃႈ တၢင်းဢၼ်ၽၢႆႇတၢင်းဢၼ်ၼႆႉ ၵူၼ်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းသမ်ႇမႃႇၵျၢမ်းလိၵ်ႈႁဝ်းၶႃႈ ၼေႃႈ ဢၼ်ပၼ်ဢဵၼ်ပၼ်ႁႅင်းႁဝ်းၶႃႈ ႁဝ်းၶႃႈလူဝ်ႇၽၢင်ႉသတိၼၼ်ႉၸိုင် မိူဝ်ႈဢၼ်ပဵၼ်မႃးၸိူင်ႉၼၼ်ၸိုင် ၼေႃႈ ႁဝ်းၶႃႈၼင်ႇႁိုဝ်တေၶိုၼ်းမီးသတိၼၼ်ႉ ႁဝ်းၶႃႈလူဝ်ႇပွၵ်ႈမႃးၶႆႈၸႂ်ၸိၼ်းၸႃး လူၺ်ႈလွင်ႈၼုၵ်ႈၵပတြႃးၽြႃးပဵၼ်ၸဝ်ႈ ၼေႃႈ ဢၼ်ၽြႃးပဵၼ်ၸဝ်ႈလၢတ်ႈဝႆႉ ဢၼ်ၽြႃးပဵၼ်ၸဝ်ႈသွၼ်ဝႆႉ ၼေႃႈ ႁႂ်ႈႁဝ်းၶႃႈပွၵ်ႈၶိုၼ်းမီးသတိ ၼေႃႈ ဢၼ်ဝၼ်းၸိုင် ဝၼ်းမိူဝ်ႈၼႆႉ ၶႃႈၶႂ်ႈပၼ်ဢဵၼ်ပၼ်ႁႅင်း မီးၸိူင်ႉၼႆၶႃႈ ၼေႃႈ။ လူၺ်ႈသေၼႆႉၵူၺ်းဢမ်ႇၵႃး ၼေႃႈ ၶိုၼ်းၼႂ်းသမ်ႇမႃႇၵျၢမ်းလိၵ်ႈ ၼေႃႈ လွင်ႈဢၼ်ဝႃႈ လူဝ်ႇမီးသတိ လႄႈ လၢင်းလႃးဝႆႉၼေႃႈ ႁၢင်ႈႁႅၼ်းဝႆႉၼႆၸိုင် ႁဝ်းၶႃႈလႆႈႁၼ် ၵဵဝ်ႇၵပ်းလူၺ်ႈလွင်ႈ ၼၢင်းယိင်းသၢဝ် 10 ၵေႃႉၼေႃႈ မိူဝ်ႈလုၵ်ႈၶိူၺ်မႂ်ႇတီႈမၼ်း ၶဝ်ပႂ်ႉလုၵ်ႈၶိူၺ်မႂ်ႇၼၼ်ႉ တႃႇႁႃႈၵေႃႉၼႆႉ မၼ်းမီးသမႃႇသတိသေလႄႈ လၢင်းလႃး ႁၢင်ႈႁႅၼ်း ၼမ်ႉမၼ်းၶဝ် ၵွၵ်းၾႆးၶဝ်ၼေႃႈ မိူဝ်ႈမႃးၼၼ်ႉ ၶဝ်တေလႆႈႁပ်ႉတွၼ်ႈ လႆႈၶဝ်ႈၵႂႃႇလူၺ်ႈၵၼ်တင်း လုၵ်ႈၶိူၺ်မႂ်ႇၼၼ်ႉၼေႃႈ။ ဢၼ်တႃႇႁႃႈၵေႃႉၼၼ်ႉတႄႉ ဢမ်ႇမီးပိင်ႇၺႃႇ ဢမ်ႇမီးသမႃႇသတိ ဢမ်ႇမီးတၢင်းလၢင်းလႃးဝႆႉၼေႃႈ မိူဝ်ႈလုၵ်ႈၶိူၺ်မႂ်ႇမၼ်းၸိုင် ပုၼ်ႈတႃႇတေမႃးတႆႈၾႆးၼၼ်ႉ ၼမ်ႉမၼ်းဢမ်ႇမီးၶႃႈ။ ၼမ်ႉမၼ်းဢမ်ႇမီးၼၼ်ႉၸိုင် ယွၼ်းၵႃႈတီႈပိူၼ်ႈၵေႃႈ တႆးၵေႃႉမၼ်းၸိူဝ်းၼၼ်ႉ ၶဝ်ဢမ်ႇပၼ် ၵုမ်ႇၽႂ်ၵုမ်ႇမၼ်း ပုၼ်ႈတႃႇၽႂ်ပုၼ်ႈတႃႇမၼ်း မီးဝႆႉယူႇၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၼႅတ်ႈၵႂႃႇၵႂႃႇသေႃးႁႃသိုဝ်ႉဢဝ်ၼမ်ႉမၼ်း။ မိူဝ်ႈသိုဝ်ႉဢဝ်ၼမ်ႉမၼ်း မိူဝ်ႈမႃးၼၼ်ႉၸိုင် လုၵ်ႈၶိူၺ်မႂ်ႇ ပိတ်းၽၵ်းတူယဝ်ႉ ၶဝ်မႃးတွႆႇၽၵ်းတူ မႃးႁွင်ႉ လုၵ်ႈၶိူၺ်မႂ်ႇ ဢမ်ႇႁူႉၸၵ်းၶဝ် ဢမ်ႇပိုတ်ႇၽၵ်းတူၶဝ်။ ဝၼ်းမိူဝ်ႈၼႆႉ ၼႂ်းၽဝဢသၢၵ်ႈတၢင်းႁဝ်းၶႃႈ ဢၼ်ၶႃႈၶႂ်ႈပၼ်ႁႅင်းၼၼ်ႉၸိုင် ႁဝ်းၶႃႈ ၽႅဝ်ၵႃႈတီႈလႂ်ယဝ်ႉ ယူႇၵႃႈတီႈလႂ်ၵေႃႈယဝ်ႉ ႁဝ်းၶႃႈလူဝ်ႇမီးသတိ ႁဝ်းၶႃႈလူဝ်ႇၽၢင်ႉသတိ ႁႂ်ႈမီးသတိဝႆႉယူႇတႃႇသေႇ။ မိူဝ်ႈၵႆႈ ဢၼ်ပဵၼ် သၢႆၸႂ်သၢမ်ႁဝ်းၶႃႈၵေႃႈ ၶၢမ်ႇသၢၵ်ႈသေႇၵႂႃႇယဝ်ႉၶႃႈၼေႃႈ။ မိူဝ်ႈၵႆႈၺႃးတမ်ႇရူတ်ႇၼေႃႈ တမ်ႇရူတ်ႇၵေႃႈ ဝွၵ်ႇပၼ်ဝႃႈ ႁႂ်ႈမီးသတိ။ ၵွပ်ႈပိူဝ်ႈသင် ပေႃးဢမ်ႇမီးသတိ ႁေႃႈလူတ်ႉ ႁေႃႈၵႃး ႁေႃႈလူတ်ႉၶိူင်ႈ ၼႆႉပဵၼ်တၢင်းဢၼ်တရၢႆး ပဵၼ်တၢင်းႁွတ်ႈထိုင်တၢင်းတုၵ်ႉၶၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ ၵႂႃႇတႃႈပႆတၢင်းသေဢမ်ႇဝႃႈ ႁဝ်းၶႃႈၼေႃႈ ၶီႇလူတ်ႉၶီႇၵႃးသေဢမ်ႇဝႃႈ ပေႃးဢမ်ႇမီးသတိၸိုင် ပၢႆလိုၼ်းလင်သုတ်းမႃး ႁွတ်ႈထိုင်တၢင်းတုၵ်ႉၶ ႁွတ်ႈထိုင်တၢင်းလူႉသုမ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈ ဢသၢၵ်ႈတၢင်းႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈၼေႃႈ လႆႈၵႆယၢၼ်ၵၼ်တင်း သိုင်ႇၸိုင်ႈဝၢၼ်ႈမိူင်းႁဝ်းၶႃႈၼေႃႈ ၵႆယၢၼ်တင်းပေႃႈမႄႈပီႈၼွင်ႉသေ ႁဝ်းၶႃႈၵႂႃႇၵႃႈတီႈဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၶႃႈၵႂႃႇႁဵတ်းၵၢၼ်ႁဵတ်းငၢၼ်း ႁဵတ်းတၢင်းဢၼ်ၼေႃႈ ပုၼ်ႈတႃႇလႆႈၵိၼ်လႆႈၶူပ်းၼေႃႈ ပုၼ်ႈတႃႇလႆႈမိူၼ်ပိူၼ်ႈၵႂႃႇၼေႃႈ ႁဝ်းၶႃႈမီးၸိူင်ႉၼင်ႇၼႆလႄႈ မိူဝ်ႈႁဝ်းၶႃႈၽႅဝ်တီႈလႂ်သေဢမ်ႇဝႃႈ ယူႇတီႈလႂ်သေဢမ်ႇဝႃႈ ႁဝ်းၶႃႈလူဝ်ႇၽၢင်ႉသတိ ဢၼ်ဝႃႈၼၼ်ႉၸိုင် ဢယေးယႂ်ႇ ပုၼ်ႈတႃႇဢသၢၵ်ႈတၢင်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၵႃႈၼႂ်းသမ်ႇမႃႇၵျၢမ်းလိၵ်ႈၼႆႉ ၸင်ႇလၢတ်ႈဝႆႉဝႃႈ ႁႂ်ႈႁဝ်းၶႃႈ ဢမ်ႇလပ်းဢမ်ႇၼွၼ်းသေလႄႈ မီးသတိၼေႃႈ မီးသမ်ႇမႃႇသတိသေလႄႈ ပႂ်ႉယူႇ။ ဢၼ်ဝႃႈပႂ်ႉယူႇ ဢၼ်ဝႃႈၸိုင် ပုၼ်ႈတႃႇဢၼ်ၽေးဢၼ်တရၢႆးတီႈမၼ်း ႁဝ်းၶႃႈတေၸုၵ်းမၼ်ႈၶိုင်လႆႈ ႁဝ်းၶႃႈတေတိုၵ်းတေႃးလႆႈ ႁဝ်းၶႃႈတေႁႄႉၶႅၼ်လႆႈၼေႃႈ။ ဢၼ်ၼႆႉပဵၼ် တၢင်းဢၼ်ပၼ်သတိၵႃႈတီႈႁဝ်းၶႃႈၼေႃႈ။ ၵူၼ်းႁဝ်းၶႃႈ ပေႃးဝႃႈႁဝ်းၶႃႈဢမ်ႇမီးသတိယဝ်ႉ မၼ်းလူဝ်ႇမီးသေၵေႃႉၵေႃႉ ပွၵ်ႈမႃးတိူၼ်ပၼ်ၼေႃႈ လၢတ်ႈၼႄပၼ်ၼေႃႈ။ ပေႃးပဵၼ်ၸိူင်ႉၼၼ်ၸိုင် ႁဝ်းၶႃႈၸင်ႇတေမီးသတိၶိုၼ်းမႃးသေ တၢင်းဢၼ်ႁဝ်းၶႃႈ တေႁွတ်ႈထိုင်တၢင်းလူႉတၢင်းလႅဝ်ၵေႃႈ တေၶိုၼ်းပွၵ်ႈၶိုၼ်းမႃး ဢမ်ႇႁွတ်ႈထိုင်တၢင်းလူႉတၢင်းလႅဝ် ႁဝ်းၶႃႈတေလႆႈတၢၼ်ႈႁွတ်ႈထိုင်တၢင်းၵႃႈလိၼ်ၶျၢမ်းသႃႇၼေႃႈ။ ဢၼ်ဝႃႈၸိုင် ဝၼ်းမိူဝ်ႈၼႆႉ ၶႃႈၶႂ်ႈဢဝ်ၼုၵ်ႈပတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼိုင်ႈၼႆႉသေလႄႈ ပၼ်ဢဵၼ်ပၼ်ႁႅင်းၵႃႈတီႈ မူႇၸုမ်းႁဝ်းၶႃႈၼေႃႈ ဢၼ်ပီႈၼွင်ႉႁဝ်းၶႃႈၼေႃႈ ဢၼ်မီးယူႇၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်း ၵူႈၸွၵ်းၵူႈၸဵင်ႇၼေႃႈ ၶိင်ႇၵၢပ်ႈပၢၼ်ယၢမ်းမိူဝ်ႈလဵဝ် ဢၼ်ဢယေးယႂ်ႇလိူဝ်သေပိူၼ်ႈ ႁဝ်းၶႃႈလူဝ်ႇမီးသမ်ႇမႃႇသတိသေလႄႈ ႁဝ်းၶႃႈလူဝ်ႇၽၢင်ႉသတိသေ ႁဝ်းၶႃႈလူဝ်ႇဢသၢၵ်ႈလိပ်းၵႂႃႇမိူဝ်းၼႃႈ။ ၼင်ႇႁိုဝ်တီႈႁဝ်းၶႃႈဢမ်ႇပိူင်ႈတၢင်း ၼင်ႇႁိုဝ်ႁဝ်းၶႃႈတေဢမ်ႇတူၵ်းသုမ်းၼေႃႈ ႁဝ်းၶႃႈယူႇၵႃႈတီႈလႂ်သေဢမ်ႇဝႃႈၼေႃႈ မီးတီႈလႂ်သေဢမ်ႇဝႃႈၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈပဵၼ်ၸိူင်ႉႁိုဝ် ၶႂ်ႈပဵၼ်ၸိူင်ႉၼၼ် ပိူၼ်ႈႁဵတ်းၸိူင်ႉႁိုဝ် ၶႂ်ႈႁဵတ်းၸိူင်ႉၼၼ်ၼေႃႈ ၶႂ်ႈမီးတၢင်းလမ်ႇလူၺ်း ၶႂ်ႈမီးတၢင်းသုၵ်ႉသဝၢႆး ဢၼ်ၼၼ်ႉၼႆႉ ၵူၼ်းႁဝ်းၶႃႈ မီးၸႂ်သၽေႃးၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတေႁဵတ်းသင်သေဢမ်ႇဝႃႈ ယႃႇပေႁႂ်ႈသတိႁဝ်းၶႃႈလုတ်ႈၵႂႃႇ ယႃႇပေႁႂ်ႈသတိႁဝ်းၶႃႈ ဢမ်ႇမီးၼၼ်ႉၼေႃႈ ႁႂ်ႈမီးသမ်ႇမႃႇသတိသေလႄႈၼေႃႈ ႁဝ်းၶႃႈ ဢသၢၵ်ႈလိပ်းၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၼႆၸိုင် ၶႂ်ႈဢဝ်ၼုၵ်ႈပတြႃးၽြႃးပဵၼ်ၸဝ်ႈ ဢိတ်းဢွၼ်ႇၼႆႉသေလႄႈ ပၼ်ဢဵၼ်ပၼ်ႁႅင်းၼေႃႈ ၵႃႈတီႈႁဝ်းၶႃႈတင်းသဵင်ႈ မီးၸိူင်ႉၼႆၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်မင်ႇၵလႃႇတင်းၼမ်တင်းလၢႆသေလႄႈ မီးသတိတႃႇသေႇသေၵမ်းလူၺ်ႈ။